တႃႇၶိုၼ်ႈယႂ်ႇမႂ်ႇသုင်လႆႈ ၼႂ်းၵႃႈပၢၼ်ယၢမ်းလဵဝ် တၵ်းလူဝ်ႇမီးၼႅင်ႈသၢၼ်ၵႂၢင်ၶႂၢင်၊ လူဝ်ႇသၢင်ႈလွင်ႈမိုတ်ႈၵိုဝ်း၊ လူဝ်ႇမီးမိတ်ႈသႁၢႆလီၼမ်၊ လူဝ်ႇမီးမိတ်ႈသူၺ်ႇဢူၺ်းလီၼမ်ၼႆ ၵႆႉလႆႈငိၼ်းၸိူင်ႉၼႆ။ မၢင်ၸိူဝ်းဢဝ်ၶေႃႈဢၢင်ႈဝႃႈ သၢင်ႈလွင်ႈမိုတ်ႈၵိုဝ်းၵၼ် သၢင်ႈလွင်ႈၸမ်ၸႂ်ၵၼ်ၼႆသေ ဢဝ်သူပ်းဢဝ်ၵႂၢမ်းယဝ်ႉယွၵ်ႇၵၼ် ပူၼ်ႉတီႈ ထိုင်တီႈၽိတ်းၸႂ်ၵၼ်ၵေႃႈမီး။ လွင်ႈလၢတ်ႈၸႃ လွင်ႈႁဵတ်းသၢင်ႈမၢင်တွၼ်ႈ ပေႃးဢမ်ႇၾၢင်ႉၵေႃႈ ၸၢင်ႈပဵၼ်လွင်ႈလူလၢႆၵၼ်။ ၵၢပ်ႈယၢမ်းလဵဝ် သင်ဢမ်ႇႁၢၼ်ႉၸႂ်မႃး ၸၢင်ႈယိုၼ်ႈလိူင်ႈဢဝ်တၢင်းၽိတ်းလႆႈ တၢင်းႁဵတ်းတၢင်းလၢတ်ႈသေၵေႃႉၵေႃႉ။ ပၢႆပီ 2025 ၼႆႉ ထႆးတႄႉ မၵ်းမၼ်ႈပိူင်မႂ်ႇထႅင်ႈဝႃႈ ၽႂ်ပူၼ်ႉပႅၼ်တၢင်းသူပ်းတၢင်းၵႂၢမ်း တၢင်းႁဵတ်းတၢင်းသၢင်ႈတေႃႇၵူၼ်းသေၵေႃႉၵေႃႉၸိုင် ၽိတ်းပၵ်းပိူင်ၼႆယူႇ။ ပိူင်ၸိူဝ်းၼႆႉ ႁူမ်ႇငမ်းလႆႈပႃးၼိူဝ်ၾဵတ်ႉၼိူဝ်လၢႆးလူးၵွၼ်ႇ။ လွင်ႈႁဵတ်းသၢင်ႈတူင်ႉၼိုင်လၢတ်ႈၸႃၸိူင်ႉႁိုဝ် ၸၢင်ႈၽိတ်းပိူင်ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းၼႂ်းမိူင်းတႆးၼႆႉ ၸဵမ်မိုၼ်ႇၸိုၼ်ႈၵွၼ်ႇ ၽူႈလဵပ်ႈႁဵၼ်းပိုၼ်းၶဝ် ၵႆႉတႅမ်ႈမၢႆဝႆႉဝႃႈ ပဵၼ်ၵူၼ်းသႅၼ်းဢၼ်မေႃၵဵင်ၸႂ် မေႃႁၵ်ႉႁူမ်ၸူမ်းပႅင်းၵူၼ်းတီႈၸမ်တီႈၵႆ ပႆႇႁူႉၸၵ်းၵၼ်ၵေႃႈ ၵႆႉယုမ်ႉယၢႆႈတၵ်ႉၸူးၵၼ်သေ သၢင်ႈလွင်ႈမိုတ်ႈၵိုဝ်းငၢႆႈၼႆၸိူဝ်းၼႆႉ။ ၾိင်ႈၸိူဝ်းၼႆႉ ၵႃႈၵွၼ်ႇပူၼ်ႉမႃးတႄႉဝႃႈ ပဵၼ်ၾိင်ႈလီႁၵ်ႉသႅၼ်းၼိုင်ႈဝႃႈၼႆသေတႃႉ ၵၢပ်ႈယၢမ်းလဵဝ် သမ်ႉမီးၽေးၼႂ်းၵႄႈမၼ်းမႃး။ ၵၢပ်ႈပၢၼ်မိူဝ်ႈပၵ်းပိူင်ၸိုင်ႈမိူင်းပႆႇမီးတႄႉ ၽိတ်းသင်မႃးၵေႃႈ တၢင်ႇလဝ်ႈလၢတ်ႈတီႈၸဝ်ႈတီႈၶုၼ်မွၵ်ႈၼၼ်ႉၵူၺ်း ပႆႇမီးၽိုၼ်လိၵ်ႈမၢႆတမ်းဝႆႉပၼ်တႅတ်ႈၼႅတ်ႈ။ ၵၢပ်ႈယၢမ်းလဵဝ်တႄႉ ပၵ်းပိူင်ၵေႃႈ ဝၢၼ်ႈလႂ်မိူင်းၼၼ်ႉ ၾၢႆႇပၢၼ်ပွင်ၽွင်းငမ်းၶဝ် ဢွၼ်ၵၼ်ၶူင်ဢွၵ်ႇမၵ်းမၼ်ႈမႃး ဢၼ်ၼိုင်ႈယဝ်ႉဢၼ်ၼိုင်ႈ။ မၵ်းမၼ်ႈပိူင်ယဝ်ႉၵေႃႈ တၵ်းတေလႆႈႁဵတ်းၸွမ်း။ ၵူၺ်းၵႃႈ ပပ်ႉၽိုၼ်ဢၼ်တႅမ်ႈဝႆႉပၵ်းပိူင်ၸိူဝ်းၼႆႉ ၵႃႈပေႉၶႂ်ႈမီးဝႆႉလၢႆဢၼ် ပေႃးၸိုင်ႈမိူင်းဢမ်ႇၼိမ်သဝ်းတႄႉ မၼ်းဢမ်ႇႁူမ်ႇငမ်းႁႄႉၵင်ႈသင်ၵူၼ်းမိူင်းတဵမ်တီႈ။ မိူၼ်ၼင်ႇပိူင်ဢၼ်ပူၼ်ႉပႅၼ်တၢင်းၵၢၼ်မႃးၼႆႉ ၼႂ်းမိူင်းႁူမ်ႈတုမ်မၢၼ်ႈၵေႃႈ မီးဝႆႉယူႇသေတႃႉ ဢိင်ၼိူဝ်ဝၢၼ်ႈမိူင်းယုင်ႈသေ ဢမ်ႇမီးလွင်ႈႁုၼ်ႈမူၼ်းဢတႄႉ။ ပၵ်းပိူင်ဢမ်ႇလႆႈယူႇၼိူဝ်ၸဝ်ႈဢႃႇၼႃႇ၊ ၸဝ်ႈဢႃႇၼႃႇၶဝ်ၵူၺ်း ဢၼ်ယူႇၼိူဝ်ပၵ်းပိူင်သေၸတ်းပွင်။ ၸင်ႇၼၼ် ၵူၼ်းမိူင်းၵေႃႈ ဢမ်ႇသူၼ်ၸႂ် ဢမ်ႇသူႈၼပ်ႉယမ်။ ၵူၺ်းၵႃႈ ပၵ်းပိူင်သင်ၵေႃႈယဝ်ႉ သင်ႁူႉၵႅမ်တူဝ်ဝႆႉၵေႃႈ ၸၢင်ႈဢဝ်ၵႅတ်ႇၶႄတူဝ် ၽွင်းထူပ်းပၼ်ႁႃမႃး။ ၸဵမ်ဢဝ်ပၵ်းပိူင် ဢၼ်ၵဵဝ်ႇလူၺ်ႈပူၼ်ႉပႅၼ်တၢင်းၵၢၼ်မႃးၸိူဝ်းၼႆႉ ၾၢႆႇမၢၼ်ႈဝႃႈ လိင်ပိုင်းဆိုင်ရာထိပါးနှောင့်ယှက်မှု၊ ၾၢႆႇထႆးဝႃႈ การคุกคามทางเพศ။ ပေႃးတူၺ်းမိူင်းႁူမ်ႈတုမ်မၢၼ်ႈတႄႉ မီးဝႆႉၼႂ်းပိူင်ယႃႇၸတၵျီး မတ်ႉတႃ 292၊ 293၊ 294 ၸိူဝ်းၼႆႉလႄႈ မတ်ႉတႃ 354 လႄႈ 509 ၸိူဝ်းၼႆႉ။ ပၵ်းပိူင်ၸိူဝ်းၼႆႉ တေႁူမ်ႇငမ်းလႆႈတၢင်းၽိတ်း မိူၼ်ၼင်ႇ ပေႉၵိၼ်လူလၢႆၼၢင်းယိင်း၊ တၢင်းၽိတ်းသႅၼ်းလဵၵ်ႉသႅၼ်းယႂ်ႇ ပိူင်ႈၼႄဝႆႉတင်းၼမ်တင်းလၢႆ။ ၼႂ်းတွၼ်ႈမတ်ႉတႃ 509 ၼၼ်ႉ ပိူင်ႈၼႄဝႆႉဝႃႈ သင်ၸႂ်ႉၵႂၢမ်းလၢတ်ႈ လွင်ႈတူင်ႉၼိုင်ႁဵတ်းသၢင်ႈသေပိူင်ပိူင် ႁဵတ်းႁႂ်ႈၼၢင်းယိင်းသေၵေႃႉၵေႃႉ တုမ်ႉတိူဝ်ႉသရေႇၼႃႈတႃၸိုင် မီးတၢင်းၽိတ်းၼႆယူႇ။ ၵမ်ႈၼမ် ပိူင်ႈၼႄၾၢႆႇၵူၼ်းၸၢႆး ၽိတ်းၼိူဝ်ၼၢင်းယိင်းၵမ်ႈပႃႈၼမ်။ ပေႃးဢဝ်ပၵ်းပိူင်လၢႆၸိုင်ႈမိူင်း မိူင်းၸိူဝ်းမီးပၵ်းပိူင်ႁူမ်ႇငမ်းဝႃႈဝႆႉတႄႉ တႃႇႁူမ်ႇငမ်းလႆႈတင်းယိင်းတင်းၸၢႆး ပႃးၸဵမ် LGBTQ+ လဵၵ်ႉယႂ်ႇၼုမ်ႇထဝ်ႈၼၼ်ႉ ၶိုၼ်းမူၼ်ႉမႄးမႄႈၶႂၢၵ်ႈၸိူဝ်းၼႆႉပႃး။ ပေႃးတူၵ်းထိုင်ၶေႃႈဢၼ်ဝႃႈ ပေႉၵိၼ်လူလၢႆၵၼ်မႃးၼႆ ၵမ်ႈၼမ်တေႁၼ်ဝႃႈ ပဵၼ်လွင်ႈပေႃႉထုပ်ႉမိပ်ႇငႅၼ်း လိူတ်ႈတူၵ်းယၢင်ဢွၵ်ႇ ၸိူင်ႉၼႆၵူၺ်း။ ၵၢပ်ႈယၢမ်းလဵဝ် လွင်ႈပေႉၵိၼ်လူလၢႆဢၼ်ဝႃႈၼႆႉ ဢမ်ႇၵွမ်ႉပိူင်ပဵၼ်ၾၢႆႇၼွၵ်ႈၵူၺ်း။ ၵဵဝ်ႇၵပ်းလွင်ႈတုမ်ႉတိူဝ်ႉပၢႆးၸႂ် တုမ်ႉတိူဝ်ႉသရေႇၼႃႈတႃၸိူဝ်းၼႆႉၵေႃႈ ၼပ်ႉပဵၼ်တၢင်းၽိတ်းလႆႈ။ ၵူၼ်းၼႂ်းမိူင်းတႆးႁိုဝ်ဢမ်ႇၼၼ် ၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉတႄႉ ပေႃးၵဵဝ်ႇလၢႆးလၢတ်ႈၸႃ လၢႆးတူင်ႉၼိုင် လၢႆးတူင်ႉတိၼ်မိုဝ်း လၢႆးဝႆႉဝၢင်းၼႃႈတႃႁၢင်ႈၾၢင်ၸိူဝ်းၼႆႉ ၵမ်ႈၼမ်တေဢမ်ႇဝႆႉၼၵ်း။ မၢင်ပွၵ်ႈ ယွၼ်ႉသူပ်းယွၼ်ႉၵႂၢမ်းလႄႈသင် ယွၼ်ႉပိူင်ၾၢင်ၸဝ်ႈၵဝ်ႇလႄႈသင် ထိုင်တီႈပေႃးလႆႈၽိတ်းၽႅၵ်ႇၵၼ် ၵမ်ႈၼမ်တေၽိတ်းၵၼ် ယွၼ်ႉၵႂၢမ်းတႂ်ႈသိၼ်တႂ်ႈသိူဝ်ႈၸိူဝ်းၼႆႉ။ ဢိင်ၼိူဝ်လွင်ႈၼႆႉ ၼင်ႇႁိုဝ်ပေႃးတေႁႄႉၵင်ႈလႆႈ လွင်ႈလူလၢႆပၢႆးတူဝ်ပၢႆးၸႂ်ၵၼ်ၼၼ်ႉ ၼႂ်းမိူင်းထႆးတႄႉ ၶိုၼ်းမႄးမႄႈၶႂၢၵ်ႈပၵ်းပိူင် ဢၼ်ပူၼ်ႉပႅၼ်တၢင်းၵၢၼ်မႃးၸိူဝ်းၼႆႉထႅင်ႈယူႇ။ ၼိုင်ႈ၊ ဢဝ်သူပ်းဢဝ်ၵႂၢမ်းသေ လၢတ်ႈၶိတ်ႈလၢတ်ႈပၢႆႇ လၢတ်ႈယွၵ်ႇၵိူဝ်ႉၶူဝ်လဵၼ်ႈ သူၼ်းဢီးႁႂ်ႈၵူၼ်းသေၵေႃႉၵေႃႉ လႆႈတၢင်းၵူဝ်တၢင်းဢၢႆ လၢတ်ႈႁႂ်ႈၸူၵ်ႉၸႂ် လၢတ်ႈႁႂ်ႈသေၵေႃႉၵေႃႉ ဢမ်ႇမီးလွင်ႈႁူမ်ႇလူမ်ႈ တင်ႈၶေႃႈထၢမ် ဢၼ်ႁဵတ်းႁႂ်ႈသေၵေႃႉၵေႃႉ ယူႇယၢပ်ႇၸိူဝ်းၼႆႉ။ သွင်၊ ဢၼ်ဢဝ်ပိူင်ၾၢင်တူင်ႉၼိုင်တူဝ်ၶိင်းသေလူလၢႆ တူဝ်ယၢင်ႇမၼ်း ၼႄတိၼ်ၼႄမိုဝ်းလူၺ်ႈ မီးၸႂ်ၶႂ်ႈလူလၢႆ ဝႆႉၼႃႈတႃဢၼ်ၶႂ်ႈၼႄလွင်ႈလူလၢႆၸိူဝ်းၼႆႉ။ တင်ႈၸႂ်ၶႂ်ႈၼႄလွင်ႈပႅင်းၸင်း လွင်ႈဢမ်ႇႁၢၼ်ႉၸႂ် မိူၼ်ၼင်ႇ ပၵ်းတႃသႂ်ႇ လိူၵ်ႇတႃသႂ်ႇ ၽိဝ်လူမ်း ဢဝ်သူပ်းဢဝ်ပၢၵ်ႇ တိုင်ႈဢွၵ်ႇသဵင်ၵိူဝ်ႉလဵၼ်ႈ ၼႄပိူင်ၾၢင် ဢမ်ႇၼပ်ႉယမ် မိတ်းသူပ်းမိတ်းပၢၵ်ႇ ႁူၼႃႈႁူတႃ လပ်းတႃၸင်းသႂ်ႇၸိူဝ်းၼႆႉ။ သင်ဝႃႈသေၵေႃႉၵေႃႉ ဢမ်ႇႁၢၼ်ႉၸႂ် တၢင်ႇယိုၼ်ႈဢဝ်တၢင်းၽိတ်းလႆႈ။ လွင်ႈႁဵတ်းသၢင်ႈၸိူဝ်းၼႆႉ သင်ဝႃႈသေၵေႃႉၵေႃႉ ဢမ်ႇႁၢၼ်ႉၸႂ် တၢင်ႇယိုၼ်ႈဢဝ်တၢင်းၽိတ်းလႆႈ။ သၢမ်၊ လူလၢႆၼိူဝ်ဢွၼ်ႊလၢႆႊ မိူၼ်ၼင်ႇၼႂ်းၼႅင်ႈသိုဝ်ႇ ပလႅတ်ႉၾွမ်ႇ လၢႆသႅၼ်း ၸဵမ်ဢဝ်သူင်ႇသဵင် သူင်ႇၶေႃႈၵႂၢမ်း ႁိုဝ်ဢမ်ႇၼၼ် တႅမ်ႈလိၵ်ႈ သူင်ႇ ၽူတ်ႉတၢင်ႇ ဢၼ်ၵဵဝ်ႇတႂ်ႈသိၼ်ႈတႂ်ႈသိူဝ်ႈပၼ်တၢင်ႇၵေႃႉ တႅမ်ႈတၢင်ႇတႅမ်ႈသူင်ႇ ဢၼ်တုမ်ႉတိူဝ်ႉၵူၼ်းတင်းၼမ်ၸိူဝ်းၼႆႉ။ သီႇ၊ မိူၼ်ၼင်ႇဢမ်ႇလႆႈၶေႃႈတူၵ်းလူင်းလႆႈၸႂ်ၵၼ်သေ ၵွတ်ႇ တိူဝ်ႉ ယိပ်း ၵမ်း ၸိူဝ်းၼႆႉ။ ႁႃႈ ၸႂ်ႉဢမ်ႇၼၢတ်ႈသေ ပူၼ်ႉပႅၼ်လူလၢႆ။ တူဝ်ယၢင်ႇမၼ်း မိူၼ်ၼင်ႇ ၽူႈမီးၸၼ်ႉ သုၵ်ႉၵဝ်းၸွမ်းၵူၼ်း ဢၼ်ထၢၼ်ႈတႅမ်ႇလိူဝ်သေၸဝ်ႈၵဝ်ႇ ဢဝ်ၶေႃႈဢၢင်ႈ တၢင်ႇၸိူဝ်ႉတၢင်ႇပိူင်သေ လူလၢႆတၢင်းၵႃႇမ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ပိူင်မိူင်းထႆး မႄးမႄႇၶႂၢၵ်ႈ ႁႂ်ႈႁူမ်ႇငမ်းလႆႈ ၵၢၼ်လူလၢႆၵူႈၶၵ်ႉတွၼ်ႈ။ ဢမ်ႇလူဝ်ႇဝႃႈႁႂ်ႈမီးပိူင်ၵူၺ်း။ လွင်ႈႁဵတ်းသၢင်ႈၸိူဝ်းၼႆႉ မၼ်းဢမ်ႇမီးၽွၼ်းလီသင်လႄႈ ၵိုင်ႇလီငိူင်ႉဝႄႈယူႇၼႆ ၵူၼ်းႁဵတ်းၵၢၼ်တူင်ႇၵူၼ်းၵေႃႉၼိုင်ႈလၢတ်ႈ။ ပိူင်ဢၼ်မႄႇၶႂၢၵ်ႈမႂ်ႇၼႆႉ မိူင်းထႆးပိူၼ်ႈၽဝ်ႇမၵ်းမၼ်ႈၸႂ်ႉပိူင်မၼ်း မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ သင်ဝႃႈႁဵတ်းသေ ၵေႃႉၵေႃႉသုၵ်ႉႁူသုၵ်ႉၸႂ်ၸိုင် ပႆႇၼပ်ႉပႃးတၢင်းၽိတ်း ဢၼ်လူလၢႆတၢင်းၵႃႇမ တေႃႇတႄႉႁဵတ်းႁႂ်ႈသေၵေႃႉၵေႃႉယူႇယၢပ်ႇ မွၵ်ႈၼၼ်ႉၵူၺ်းၵေႃႈ မီးတူတ်ႈတၢမ်ႇၶွၵ်ႈ 1 ပီ ႁိုဝ်ဢမ်ႇၼၼ် ငိုၼ်းထႆး 20,000 ဝၢတ်ႇ ႁိုဝ်ဢမ်ႇၼၼ် တူတ်ႈတၢမ်ႇတင်းသွင်ပိူင်။ သင်ဝႃႈပဵၼ်ၵူၼ်းဢၼ်ဢမ်ႇတူၺ်းၵႃႇလတေႇသ ၸွမ်းသုၵ်ႉယုင်ႈဢူၼ်ၵဝ်းၵူၼ်းသေၵေႃႉၵေႃႉတႃႇသေႇ သင်ဝႃႈၵႂႃႇတူင်ႉၼိုင်ၵႂႃႇလၢတ်ႈႁႂ်ႈသေၵေႃႉၵေႃႉယူႇယၢပ်ႇ ၼႂ်းၵူႈဝၼ်းဝၼ်းၸိုင် မီးတူတ်ႈတၢမ်ႇၶွၵ်ႈ 2 ပီ ႁိုဝ်ဢမ်ႇၼၼ် ငိုၼ်းထႆး 40,000 ဝၢတ်ႇ ႁိုဝ်ဢမ်ႇၼၼ် ၺႃးတူတ်ႈတၢမ်ႇတင်းသွင်ပိူင်။ သင်ႁဵတ်းႁႂ်ႈၵူၼ်းသေၵေႃႉၵေႃႉ လႆႈတၢင်းဢၢႆ ၼႂ်းၽၢႆႇၼႃႈၵူၼ်းၼမ် ဢမ်ႇဝႃႈတၢင်းၼွၵ်ႈလႄႈ ၼႂ်းဢွၼ်ႊလၢႆႊ ပႃးၸဵမ်ဢၼ်ၸႂ်ႉလွၵ်းလၢႆးၶွမ်ႇပိဝ်ႇတႃႇသေ ႁဵတ်းၵူႈလွင်ႈလွင်ႈ တူဝ်ယၢင်ႇမၼ်း ဢဝ်ၶႅပ်းႁၢင်ႈ ဢဝ်သဵင်သေၵေႃႉၵေႃႉ မႃးၸတ်းမႃးၶိုင်သေ ႁဵတ်းႁႂ်ႈလႆႈတၢင်းဢၢႆ ဢၼ်ၼႆႉတၵ်းၺႃးတၢမ်ႇၶွၵ်ႈ 3 ပီ ႁိုဝ်ဢမ်ႇၼၼ် တၢမ်ႇငိုၼ်း 60,000 ဝၢတ်ႇ ႁိုဝ်ဢမ်ႇၼၼ် တူတ်ႈတၢမ်ႇတင်းသွင်ပိူင်။ သင်ဝႃႈၵူၼ်းဢဵၼ်ႁႅင်းယႂ်ႇ ပေႉၵိၼ်ၵူၼ်းဢူၼ်ႈဢွၼ်ႇလိူဝ် ႁိုဝ်ဢမ်ႇၼၼ် ၵူၼ်းဢၼ်ၸၼ်ႉထၢၼ်ႈတႅမ်ႇလိူဝ် တူဝ်ယၢင်ႇမၼ်း ပေႃႈလဵင်ႉပေႉၵိၼ်လူလၢႆ တိူဝ်ႉၼိူဝ်ႉတိူဝ်ႉၼင်လုၵ်ႈလဵင်ႉ ၶူးသွၼ်မေႃသွၼ် ပေႉၵိၼ်လူလၢႆ ပူၼ်ႉပႅၼ်တၢင်းၵႃႇမလုၵ်ႈႁဵၼ်း ၸိူဝ်းၼႆႉတႄႉၵႂႃႇ ပိူင်ပဵၼ်ၸိူဝ်းၼႆႉ တေမီးတၢမ်ႇၶွၵ်ႈ 3 ပီ ႁိုဝ်ဢမ်ႇၼၼ် ငိုၼ်းထႆး 60,000 ဝၢတ်ႇ ႁိုဝ်ဢမ်ႇၼၼ် တင်းသွင်ပိူင်။ ၽႂ်သေဢမ်ႇဝႃႈ သင်ပူၼ်ႉပႅၼ်မႅၼ်ႈလုၵ်ႈဢွၼ်ႇ ဢႃႇယု 15 ပီလူင်းတႂ်ႈ ႁႂ်ႈလႆႈတၢင်းၵူဝ်တၢင်းဢၢႆၸိုင် တၵ်းၺႃးတၢမ်ႇၶွၵ်ႈ 5 ပီ ႁိုဝ်ဢမ်ႇၼၼ် ငိုၼ်းထႆး 100,000 ဝၢတ်ႇ ႁိုဝ်ဢမ်ႇၼၼ် တင်းသွင်ပိူင်။ ၼႆႉပဵၼ်တၢမ်ႇဢၼ်သုင်သုတ်းၼႆ လူင်ပွင်ၸိုင်ႈထႆးပိူၼ်ႈၽၢဝ်ႇဝႆႉၼင်ႇၼႆ။ သင်ဝႃႈတူဝ်ၵဝ်ႇၺႃးပူၼ်ႉပႅၼ်လူလၢႆၸိုင် တႃႇဢဝ်တၢင်းၽိတ်းၽူႈပူၼ်ႉပႅၼ်လႆႈၼၼ်ႉ ဢမ်ႇဝႃႈယူႇၼႂ်းမိူင်းႁိုဝ်ၼွၵ်ႈမိူင်း ၸဝ်ႈၵဝ်ႇလူဝ်ႇလႆႈႁဵတ်းၸွမ်းၼင်ႇပႃႈတႂ်ႈၼႆႉ ၵၢၼ်ႁၢင်ႈႁႅၼ်းၼႆႉ လမ်ႇလွင်ႈသုတ်း။ ပိူင်ပဵၼ်ၵၢၼ်လူလၢႆၼင်ႇပႃႈၼိူဝ်ၼၼ်ႉ သင်လႆႈထူပ်းလႆႈၺႃး တႃႇဢဝ်တၢင်းၽိတ်းၽူႈပူၼ်ႉပႅၼ်လႆႈၼၼ်ႉ ႁႂ်ႈယိုၼ်ယၼ်ဝႃႈ ၸဝ်ႈၵဝ်ႇဢမ်ႇႁၼ်လီ ဢမ်ႇၽွမ်ႉၸွမ်းၼႆၵမ်းလဵဝ်။ ႁႂ်ႈၵဵပ်းသိမ်းငဝ်းႁၢၵ်ႈလၵ်းထၢၼ်မၼ်းဝႆႉ။ သင်ဝႃႈလႆႈလၢတ်ႈတေႃႇၵၼ်ၼႂ်းလၢႆးၼႆၵေႃႈ ႁႂ်ႈထၢႆႇၼႃႈၾူၼ်းဝႆႉ။ သင်ဝႃႈပဵၼ်သဵင်ၵေႃႈ ႁႂ်ႈၵဵပ်းႁႂ်ႈတီႉသဵင်ၽူႈပူၼ်ႉပႅၼ်ဝႆႉ ပႃးၸဵမ်သဵင်လႄႈငဝ်းတူင်ႉ ႁႂ်ႈၵဵပ်းဝႆႉလီလီ။ သင်ဝႃႈလႆႈလၵ်းထၢၼ်သင်ဝႆႉၵေႃႈ ႁႂ်ႈၼႅတ်ႈၵႂႃႇတၢင်ႇလၢတ်ႈၸုမ်းဢၼ်တေလႆႈၸႂ်ယႂ်ႇလႆႈ။ ၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းမိူင်းတႆးၸိူဝ်းၼႆႉ ႁူမ်ႈဝႃႈပႆႇပဵၼ်မိူင်းဢၼ်ပၵ်းပိူင်ႁူမ်ႇငမ်းလႆႈၵေႃႈ ၸုမ်းတူင်ႇၵူၼ်းဢၼ်ႁဵတ်းတႃႇၵူၼ်းမိူင်းတႄႉတႄႉ ယင်းမီးယူႇလႄႈ ႁႂ်ႈမေႃဢဝ်တီႈၵပ်းသိုပ်ႇ မၢႆၾူၼ်း ဢီးမေးလ် ၸိူဝ်းၼႆႉ ဝႆႉႁႂ်ႈတဵမ်ထူၼ်ႈ တႃႇလႆႈလွင်ႈၸွႆႈထႅမ်ၽွင်းထူပ်းၽေးမႃး။ တႄႇၼႆႉၵႂႃႇ ႁႂ်ႈမေႃငိူင်ႉဝႄႈလၢႆးလၢတ်ႈၸႃ လၢႆးတူင်ႉၼိုင်ႁဵတ်းသၢင်ႈ ဢၼ်တေၸၢင်ႈပူၼ်ႉပႅၼ်ၼိူဝ်သေၵေႃႉၵေႃႉၼၼ်ႉသေၵမ်း။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike, you have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။